မႂ်ႇသုင် ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ဝၢႆးသေသိမ်းဢႃႇၼႃႇယဝ်ႉ သိုၵ်းမၢၼ်ႈၶိုၼ်းၶွတ်ႇၽွတ်ႈ ၽွင်းလူင်မႂ်ႇ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်။ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈ ဝၢႆးသေသိမ်းဢႃႇၼႃႇ တီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉယဝ်ႉ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇ ပူတ်းပႅတ်ႈပုၼ်ႈၽွၼ်း ၽွင်းလူင်မိူင်းႁူမ်ႈတုမ် ဢၼ်ပႃႇတီႇၼူၵ်ႉယုင်း NLD ၽွတ်ႈႁႅၼ်းဝႆႉၼၼ်ႉသေ ၶိုၼ်းၶွတ်ႇၽွတ်ႈပၼ်တီႈၼင်ႈ ၽွင်းလူင်မိူင်းႁူမ်ႈတုမ်မႂ်ႇ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၼၼ်ႉၼႆယဝ်ႉ။ တီႈၼင်ႈၽွင်းလူင်မိူင်းႁူမ်ႈတုမ် ဢၼ်တပ်ႉသိုၵ်းမၢၼ်ႈပူတ်းပႅတ်ႈၼႆႉ ၵမ်ႈၼမ်ၼမ်ပဵၼ် ၽွင်းလူင်ဢၼ်ပႃႇတီႇၼူၵ်ႉယုင်း NLD လိူၵ်ႈတင်ႈၶိုၼ်ႈပၼ်ပုၼ်ႈၽွၼ်းဝႆႉၼၼ်ႉၵူၺ်း။ ၽွင်းလူင်ဢၼ်တပ်ႉသိုၵ်းမၢၼ်ႈၶဝ် လိူၵ်ႈတင်ႈၶိုၼ်ႈဝႆႉၸိူဝ်းၼၼ်ႉတႄႉ ၶိုၼ်းႁႂ်ႈသိုပ်ႇဢဝ်ပုၼ်ႈၽွၼ်းၵႂႃႇၼႆယဝ်ႉ။ ၽွင်းလူင်မိူင်းႁူမ်ႈတုမ်မႂ်ႇ ဢၼ်တပ်ႉသိုၵ်းမၢၼ်ႈၶိုၼ်းၶွတ်ႇၽွတ်ႈပၼ်တီႈၼင်ႈၼႆႉ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း ပဵၼ် ဢူးဝုၼ်ႇၼႃႉ မွင်ႇလုၼ်ႇ၊ ၽွင်းလူင်ၽၢႆႇၼႂ်းမိူင်းလႄႈ ၸုမ်းလူင်ပွင်ၸိုင်ႈ ၸွမ်သိုၵ်း ၸူဝ်းထုတ်ႉ၊ ၽွင်းလူင်ၽၢႆႇၵႅတ်ႇၶႄ ၸွမ်သိုၵ်းလူင် မျႃႉထုၼ်းဢူး၊ ၽွင်းလူင်ၽၢႆႇႁူမ်ႇလူမ်ႈလႅၼ်လိၼ် ၸွမ်သိုၵ်း ထုၼ်းထုၼ်းၼွင်ႇ၊ ၽွင်းလူင်ၽၢႆႇၽႅၼ်ၵၢၼ်လႄႈ ၽၼ်ႇတႃႇငိုၼ်းတွင်း ဢူးဝိၼ်းသဵင်ႇ၊ ၽွင်းလူင်ၽၢႆႇၵပ်းသိုပ်ႇတိတ်းတေႃႇပၢႆးမၢၵ်ႈမီးၼွၵ်ႈမိူင်းလႄႈ လူင်းတိုၼ်းလၢင်း ဢူးဢွင်ႇၼၢႆႇဢူး၊ ၽွင်းလူင်ၽၢႆႇႁူမ်ႈႁဵတ်းသၢင်ႈၵူႈမိူင်းမိူင်း ဢူးၵူဝ်ႇၵူဝ်ႇလၢႆႇ၊ ၽွင်းလူင်ၽၢႆႇပိုၼ်ၽၢဝ်ႇ ဢူးသိတ်ႉၼၢႆႇ၊ ၽွင်းလူင်ၽၢႆႇၽိင်ႈငႄႈလႄႈသႃႇသၼႃႇ ဢူးၵူဝ်ႇၵူဝ်ႇ၊ ၽွင်းလူင်ၽၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢူးမိၼ်းၸႅၼ်ႇ၊ ၽွင်းလူင်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း တွၵ်ႇတိူဝ်ႇ တႅတ်ႉၶၢႆႇဝိၼ်း ၼႆယဝ်ႉ။ တီႈၼင်ႈႁူဝ်ပဝ်ႈ ၽွင်းလူင်မိူင်းႁူမ်ႈတုမ်သမ်ႉ ၶိုၼ်းပၼ်ပုၼ်ႈၽွၼ်း ဢူးတၢၼ်းသူၺ်ႇ ၵေႃႉၶိုၼ်ႈယိပ်းၼႆယဝ်ႉ။ တွၼ်ႈတႃႇတေသိုပ်ႇဢုပ်ႇဢူဝ်း ၶၵ်ႉၵၢၼ်ငမ်းယဵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢၼ်ဢမ်ႇပႆႇလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၼၼ်ႉၵေႃႈ တပ်ႉသိုၵ်းမၢၼ်ႈ ၶိုၼ်းမႄးၶွတ်ႇၽွတ်ႈ ၵေႃႇမတီႇတႃႇဢုပ်ႇဢူဝ်းလွင်ႈငမ်းယဵၼ်သေ ၼႂ်းၼၼ်ႉ ၸွမ်သိုၵ်းယႃႇပျေႉ ပဵၼ်ၽူႈဢွၼ်ႁူဝ်၊ ၽူႈၼမ်းၼႂ်းပဵၼ် ၸွမ်သိုၵ်းဢွင်ႇလိၼ်းတူၺ်း၊ ၽူႈၶဝ်ႈၸုမ်းသမ်ႉပဵၼ် ၸွမ်သိုၵ်းၸဵင်ႇဝိၼ်း၊ ၸွမ်သိုၵ်းယေးဢွင်ႇ၊ ၸွမ်သိုၵ်းတိၼ်ႇမွင်ႇဝိၼ်း၊ ၸွမ်သိုၵ်းမိၼ်းၼွင်ႇလႄႈ ၸွမ်သိုၵ်းဢေးဝိၼ်း ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ယၢမ်းၵၢင်ၼႂ်ၸဝ်ႉ တပ်ႉသိုၵ်းမၢၼ်ႈ တီႉၺွပ်းၸွမ်ၸိုင်ႈလႄႈ ၽူႈၵိူဝ်းၵုမ်ၸိုင်ႈမိူင်း ႁူမ်ႈပႃးတင်း ၽူႈဢွၼ်ႁူဝ်ပႃႇတီႇၼူၵ်ႉယုင်း ထႅင်ႈလၢႆလၢႆၵေႃႉ ၵုမ်းၶင်တူဝ်ဝႆႉသေ သိမ်းဢဝ်ဢႃႇၼႃႇတီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ၼႆယဝ်ႉ။ ယွၼ်ႉၸွမ်ၸိုင်ႈ ဢူးဝိၼ်းမိၼ်ႉ ထုၵ်ႇတီႉၺွပ်းၵုမ်းၶင်တူဝ်ယဝ်ႉၼႆလႄႈ ၸွမ်သိုၵ်းလူင်ၵဝ်ႇ မိၼ်းသူၺ်ႇ ၵႅမ်ၸွမ်ၸိုင်ႈ ဢူးဝိၼ်းမိၼ်ႉ ၶိုၼ်းပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်းသေ ပိုၼ်ၽၢဝ်ႇဝၢၼ်ႈမိူင်း ၼႂ်းငဝ်းလၢႆးၶိုၵ်ႉၶၵ်ႉယဝ်ႉ ၸင်ႇသိုပ်ႇလွႆးဢၢပ်ႈဢႃႇၼႃႇပၼ် တပ်ႉသိုၵ်းမၢၼ်ႈ ႁႂ်ႈသိုပ်ႇၵုမ်းၵမ်ဝၢၼ်ႈမိူင်း ၸွမ်းၼင်ႇမၢႆမီႈပိူင်ငဝ်ႈပိုင်းမိူင်း မၢတ်ႉတႃ 418 ၵ ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ၼၼ်ႉၵူၺ်းၼင်ႇၵဝ်ႇ ၵဵဝ်ႇလူၺ်ႈလွင်ႈတပ်ႉသိုၵ်းမၢၼ်ႈ သိမ်းဢဝ်ဢႃႇၼႃႇၸိုင်ႈမိူင်းၼႆႉသေ မၼ်းႁဵတ်းႁႂ်ႈတုမ်ႉတိူဝ်ႉၵၢၼ်ၵေႃႇသၢင်ႈလွင်ႈငမ်းယဵၼ် ဢိၵ်ႇတင်း ၶၵ်ႉၵၢၼ်ငမ်းယဵၼ်သေဢမ်ႇၵႃး ပဵၼ်လွင်ႈၶတ်းၵၼ်တင်းပိူင်တီႇမူဝ်ႇၶရေႇသီႇလႄႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းၵႂႃႇယူႇၼႆယဝ်ႉ။ လူင်ပွင်ၸိုင်ႈမိူင်းဢေႃးသတြေးလီးယႃးလႄႈ မိူင်းဢမေႇရိၵၢၼ်ႇၵေႃႈ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈတပ်ႉသိုၵ်းမၢၼ်ႈ ပွႆႇပၼ်ၶိုၼ်း ဢွင်ႇသၢၼ်းသူႉၵျီႇလႄႈ ၽူႈဢွၼ်ႁူဝ် ၸိူဝ်းဢွင်ႇပေႉပၢင်လိူၵ်ႈတင်ႈၼၼ်ႉ ၵမ်းလဵဝ်ၼႆယဝ်ႉ။ လိူဝ်ၼၼ်ႉ ၵူၼ်းၸၢဝ်းမိူင်းမၢၼ်ႈ ဢၼ်ႁွတ်ႈၽႅဝ်ဝႆႉၼွၵ်ႈမိူင်းၸိူဝ်းၼၼ်ႉၵေႃႈ ၼႄၵၢင်ၸႂ်သၢၼ်ၶတ်း လႆႈႁဵတ်းသၢင်ႈတပ်ႉသိုၵ်းမၢၼ်ႈမိူၼ်ၵၼ်။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။